ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈပႃႈပႃႈ ၼွင်ႉၼွင်ႉၶဝ် ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႃးႁဵတ်းလိၵ်ႈၶႄႇၸွမ်းၵၼ် ဝၼ်းၶေႃႈသွင်ၶေႃႈၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ထုၵ်ႇၸႂ် ထုၵ်ႇတိတ်းတၢမ်းၵၼ်ဝႆႉၶႃႈၼေႃႈ။ ၸိုဝ်ႈသိုဝ်ႈတိူဝ်ႉ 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 ၵႂၢမ်းတႆးတေပွင်ႇဝႃႈ ၸႂ်ၵူတ်ႉၼႆၶႃႈၼေႃႈ။ ၸႂ်ၵူတ်ႉ ၸႂ်ၵူတ်ႉၼႆၶႃႈၼေႃႈ။ လိူၼ်သိင်ႇတိူဝ်ႉ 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 ဢဝ်တႄႇၸႂ်ၼႆၶႃႈၼေႃႈ။ တိုဝ်ႈတၼ် ဢဝ်တႄႇၸႂ်ၼႆႉ တေပဵၼ်ၵႂၢမ်းထႆးၼႆၶႃႈၼေႃႈ။ တိုဝ်ႈတၼ်ၼႆၶႃႈ တိုဝ်ႈတၼ်ၼႆၶႃႈၼေႃႈ။ ၵႂၢမ်းတႆးတေပွင်ႇဝႃႈ တိုဝ်ႈတၼ်။ ၸီးၸၢဝ်ႇတိူဝ်ႉ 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 မႆႈၸႂ် ၵႂၢမ်းတႆးတေပွင်ႇဝႃႈ မႆႈၸႂ်ၼႆၶႃႈၼေႃႈ။ မႆႈၸႂ် ၶေႃႈၼႆႉၶႃႈ။ ယူသုၼ်ႇတိူဝ်ႉ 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 ငိူဝ်ႈၼႆၶႃႈၼေႃႈ။ ငိူဝ်ႈၼႆၶႃႈၼေႃႈ။ ငိူဝ်ႈ ၵေႃႉၼႆႉ ငိူဝ်ႈၼႃႇ ၸိူင်ႉၼႆၶႃႈၼေႃႈ။ ဝႃႈၸိုဝ်ႈၵူမ်ႈထွမ်ႇ ငိူဝ်ႈၼႆၶႃႈၼေႃႈ။ ၸိုဝ်ႈသိုဝ်ႈတိူဝ်ႉ ၸိုဝ်ႈသိုဝ်ႈတိူဝ်ႉ ၸႂ်ၵူတ်ႉၼႆၶႃႈၼေႃႈ။ လိူၼ်သိင်ႇတိူဝ်ႉ လိူၼ်သိင်ႇတိူဝ်ႉ ဢဝ်တႄႇၸႂ် တိုဝ်ႈတၼ် ဝႃႈၸိုဝ်ႈၵေႃႈ ဢမ်ႇထွမ်ႇၵႂၢမ်းၼႆၶႃႈၼေႃႈ။ တိုဝ်ႈတၼ်ၼႆၶႃႈ။ ၸီးၸၢဝ်ႇတိူဝ်ႉ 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 မႆႈၸႂ်ၼႆၶႃႈၼေႃႈ။ မႆႈၸႂ်ၼႃႇ ဢမ်ႇမႃးသေပွၵ်ႈ ၸိူင်ႉၼႆၶႃႈၼေႃႈ။ ယူသုၼ်ႇတိူဝ်ႉ ယူသုၼ်ႇတိူဝ်ႉ ငိူဝ်ႈ ငိူဝ်ႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ထုၵ်ႇၸႂ် ထုၵ်ႇတိတ်းတၢမ်းၵၼ်ဝႆႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၵမ်းၼႆႉ ၼႃႈသွင်ၼႆၶႃႈၼေႃႈ။ ၶၢင်ႉၶႆႈတိူဝ်ႉ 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 ၸႂ်ၵႂၢင်ႈၼႆၶႃႈၼေႃႈ။ ၵႂၢမ်းတႆးတေပွင်ႇဝႃႈ ၸႂ်ၵႂၢင်ႈၼႆၶႃႈၼေႃႈ။ လိၼ်သိူဝ်ႇတိူဝ်ႉ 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 ၶီႈထီႇၼႆၶႃႈၼေႃႈ။ ၶီႈထီႇၼႆႉ ၵေႃႉၼႆႉၼႆၶႃႈၼေႃႈ။ ၶီႈထီႇၼႆၶႃႈ။ သိင်ႇၵိူဝ်ႉ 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 ဢၵျၢင်ႉၼႆၶႃႈၼေႃႈ။ ဢၵျၢင်ႉ ဢၵျၢင်ႉ ၵေႃႉၼႆႉၼႆၶႃႈၼေႃႈ။ ထဵၼ်းသီႇ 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 ထဵၼ်းသီႇၼႆၶႃႈၼေႃႈ။ ဢႃႇၵၢတ်ႇ လူမ်း ဢႃႇၵၢတ်ႇ လူမ်း ဢႃႇၵၢတ်ႇၼႆႉ တေပဵၼ်ၵႂၢမ်းထႆးၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ထမ်ႇမၸၢတ်ႈၶွင် ၼႂ်းၽဝမိူင်းၵူၼ်းၼႆႉၶႃႈၼေႃႈ။ ပဵၼ်လူမ်း ဢႃႇၵၢတ်ႇ ထမ်ႇမၸၢတ်ႈ ၸိူင်ႉၼႆၶႃႈၼေႃႈ။ ထႅင်ႈၵမ်းၶႃႈၼေႃႈ။ ၶၢင်ႉၶႆႈတိူဝ်ႉ ၸႂ်ၵႂၢင်ႈ။ လိၼ်သိူဝ်ႇတိူဝ်ႉ ၶီႈထီႇၼႆၶႃႈၼေႃႈ။ သိင်ႇၵိူဝ်ႉ သိင်ႇၵိူဝ်ႉ ဢၵျၢင်ႉၼႆၶႃႈၼေႃႈ။ ထဵၼ်းသီႇ ထဵၼ်းသီႇ ဢႃႇၵၢတ်ႇ လူမ်းၼႆၶႃႈၼေႃႈ။ ထႅင်ႈၵမ်းၶႃႈ။ ၶၢင်ႉၶႆႈတိူဝ်ႉ ၸႂ်ၵႂၢင်ႈၼႆၶႃႈၼေႃႈ။ လိၼ်သိူဝ်ႇတိူဝ်ႉ လိၼ်သိူဝ်ႇတိူဝ်ႉ ၶီႈထီႇၼႆၶႃႈၼေႃႈ။ သိင်ႇၵိူဝ်ႉ သိင်ႇၵိူဝ်ႉ ဢၵျၢင်ႉၼႆၶႃႈၼေႃႈ။ ထဵၼ်းသီႇ ထဵၼ်းသီႇ ဢႃႇၵၢတ်ႇ လူမ်း ထမ်ႇမၸၢတ်ႈ ၸိူင်ႉၼႆၶႃႈၼေႃႈ။ မၼ်းတေပွင်ႇဝႃႈ ထမ်ႇမၸၢတ်ႈ ၵႂၢမ်းတႆးတေပွင်ႇဝႃႈၵေႃႈ ဢမ်ႇႁူႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ထုၵ်ႇၸႂ် ထုၵ်ႇတိတ်းတၢမ်းၵၼ်ဝႆႉၶႃႈၼေႃႈ။ ၵူတ်းတိတ်းတၢမ်းၵၼ်ဝႆႉၶႃႈ။ ပုၵ်ႈလႂ် ဝီႇတီႇဢူဝ်ႇ ဢမ်ႇႁၼ်ၶႃႈၼေႃႈ ၶဝ်ႈတူၺ်းလႆႈတီႈၼႂ်း ယူႇထုပ်ႉၶႃႈၼေႃႈ။ တီႈၼႂ်း ယူႇထုပ်ႉၵေႃႈမီးၶႃႈၼေႃႈ၊ တီႈၼႂ်း ၾဵတ်ႉပုၵ်ႉၵေႃႈမီးၶႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈၵူႈၵေႃႉၶႃႈ။ မႂ်ႇသုင်ၶႃႈ။